မိူဝ်ႈၼႆႉၵေႃႈ 3 မူင်းပၢႆ လုၵ်ႉဢၢပ်ႇၼမ်ႉသၢႆႁူဝ်ယဝ်ႉတူဝ်ႈ လီငၢမ်းၶႃႈ။ ႁႄႉၵေႃႈ မိူဝ်ႈလဵဝ်ၵေႃႈ မီး 3 မူင်းၶိုင်ႈပၢႆ ႁႄႉၵေႃႈ တေၼင်ႈမႃးတွပ်ႇလိၵ်ႈ တွပ်ႇၶျႅတ်ႉၶႃႈဢေႃႈ။ တွၼ်ႈတႃႇတေႁႂ်ႈၸိုၼ်ႈသႂ်တၢင်းၼႂ်ၼၼ်ႉတႄႉၵေႃႈ တေမႃးၵိၼ်ၵႃႇၾႄႇဢမေႇရိၵႃႇၼူဝ်ႇသေၵွၼ်ႇၶႃႈ။ ဢၼ်ၼႆႉတေဢမ်ႇပႃးၵိူဝ်ဝၢၼ် ယွၼ်ႉပိူဝ်ႈႁၢင်ႈၼႆ တေႁဵတ်းႁႂ်ႈဢွၵ်းဢေႃႁဝ်းၸိုၼ်ႈပၢင်ႇလႄႈ ဢွၵ်းဢေႃႁဝ်း ႁဵတ်းၵၢၼ်လႆႈလီ ၸိူင်ႉၼႆၶႃႈၼေႃႈ။ ႁႄႉၼႆ ၵူၼ်းၼွၵ်ႈမိူင်းၶဝ်ၼႆႉ ပေႃးဝႃႈၶဝ်ပဵၼ် ပေႃႈၵႃႉလူင် ၸိူင်ႉၼႆ ၶဝ်တေၵိၼ်ဢမေႇရိၵႃႇၼူဝ်ႇ ဢမ်ႇၸႂ်ႈၵေႃႈ ၶဝ်တေၵိၼ်ၵႃႇၾႄႇ တီႈဢၼ်ဢမ်ႇမီးၵိူဝ်ဝၢၼ်ၼႃႇ ယဝ်ႉၵေႃႈ ၵွၵ်းလဵၵ်ႉလဵၵ်ႉဢွၼ်ႇ ၸိူင်ႉၼႆ ၶဝ်တေသူတ်ႉၽႅတ်ႉၽႅတ်ႉ ၼင်ႇႁိုဝ် ဢွၵ်းဢေႃၶဝ်တေတွင်းငၢႆႈ ႁဵတ်းၵၢၼ်လႆႈလီ ၸိူင်ႉၼႆၶႃႈၼေႃႈ။ ပေႃးပဵၼ်ၵၢင်ၼႂ် တေဢမ်ႇၸဝ်ႉၸဝ်ႉၼႆ မိူၼ်ၼင်ႇပီႈၼွင်ႉၶဝ်ၵေႃႈ လႅပ်ႈတေယၢမ်ႈႁၼ်ယူႇၼၼ်ႉၼေႃႈ။ ၵွၵ်းလဵၵ်ႉလဵၵ်ႉဢွၼ်ႇၼႆ ပေႃးဢိုၼ်ႁႂ်ႈသွင်ဢူမ်ၵေႃႈ ပေႃးမူတ်းဢႃႈ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉႁွမ်တႄႉတႄႉဝႃႈဝႃႈၶႃႈ မိူၼ်ဢၢႆႁွမ်ၵႃႇၾႄႇ သတႃႇပၵ်ႉ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ တေမႃးတွပ်ႇၶျႅတ်ႉၶႃႈ။ 4 မူင်းတေထူဝ်းၵၢင်ၼႂ်ၶႃႈ။ လိၵ်ႈတႄႉၵေႃႈ တေလႆႈဝႃႈ ၸိူင်ႉႁိုဝ်ၵေႃႈဢမ်ႇႁူႉၶႃႈဝႃႈ ၶမ်ႈဝႃးၵေႃႈ ဢႃးလူမ်ႉၶႃႈလႄႈ ဢဵတ်းဢဝ်ၶႂ်ႈၼွၼ်းၼႃႇ ဢလႃးႁႆႈၵေႃႈ ၸူးၶိုၼ်းၼွၼ်းၵႂႃႇၶႃႈၼေႃႈ။ မိူဝ်ႈၼႆႉၵေႃႈ လုၵ်ႉတွပ်ႇလိၵ်ႈတင်းဝၼ်း ႁတ်းတေလႆႈလုၵ်ႉတွပ်ႇလိၵ်ႈတဵမ်ၸဝ်ႉၼႆ လိူၼ်ၵေႃႈၸမ်သဵင်ႈ။ မိူဝ်ႈၵႆႈတႄႉၵေႃႈ တေပဵၼ်တီႈၼႂ်းပဵတ်ႉ ဢၼ်ၼႆႉသမ်ႉတေပဵၼ်တီႈၼႂ်းၾဵတ်ႉသုၼ်ႇတူဝ်ၶႃႈ ဢၼ်တေလႆႈတွပ်ႇ ဢၼ်တုမ်ႇသွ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 မ်ႇၼႆႉ တေပဵၼ်လိၵ်ႈဢၼ်တေလႆႈတွပ်ႇၶႃႈ။ ယဝ်ႉၵေႃႈ ပေႃးၼင်ႈႁႂ်ႈတွပ်ႇလိၵ်ႈၼႆၸိုင် ႁဝ်းတွပ်ႇဢၼ်ၵဝ်ႇ တမ်းပႆႇမူတ်း ဢၼ်မႂ်ႇပေႃးမႃးထႅင်ႈၼႆ မၼ်းၸၢင်ႈၶၢႆႉတီႈႁႄႉဝႃႈ ၼင်ႈႁႂ်ႈတွပ်ႇယူႇၸိူင်ႉၼႆတိၵ်းတိၵ်းၶႃႈ။ ဢၼ်ၼႆႉၵေႃႈ သင်ႇၶွင်သိုဝ်ႉၶွင်ဝႃႈၸိူင်ႉၼႆလႄႈ သင်ႁႃႉၼႆ ပေႃးဝႃႈဢမ်ႇႁဵတ်းၸိူင်ႉၼႆၵေႃႈ ႁၢမ်ႈၵူဝ်လိုမ်း ၵွပ်ႈၼၼ်လႄႈ လႆႈမၢႆတွင်းဝႆႉၸွမ်းၵမ်းလဵဝ်ၶႃႈ။ ၵၢၼ်ၵူႈဝၼ်းဝၼ်းၵေႃႈ တေလႆႈႁဵတ်းဝႃႈ ႁဵတ်းသင်လႄႈၼႅတ်ႈလႃႇၼႆ ယွၼ်ႉပိူဝ်ႈသင်လႄႈ ၶျႅတ်ႉမၢင်ဢၼ်လႄႈ ယွၼ်ႉပိူဝ်ႈသင်လႄႈ ဢမ်ႇတၼ်းတွပ်ႇၶိုတ်းၶၢဝ်းယၢမ်းလႃႇၼႆ ယွၼ်ႉပိူဝ်ႈဝႃႈ ၶျႅတ်ႉၶဝ်ၼမ်ၼႃႇ ဢလႃးၵေႃႈမၼ်း ႁႂ်ႈၵေႃႈဢမ်ႇတွပ်ႇၶိုတ်းလႆႈ ၸိူင်ႉၼႆၶႃႈ။ ဢေႃႈ ယဝ်ႉၵေႃႈ ၾူၼ်းၵေႃႈ မိူဝ်ႈၵႂႃႇၶိုၼ်ႈထၢင်ႇ ဢမ်ႇႁူႉၵႂႃႇၼႂ်းထၢင်ႇၶီႈ ဢမ်ႇႁူႉၵေႃႈ ၾူၼ်းၵေႃႈၶဝ်ႈ ၵူႈၶိင်ႇၶဝ်ႈ ၵူႈၶၢဝ်းယၢမ်းၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ မၢင်ၵမ်းၵေႃႈ ပေႃးၵႂႃႇၶိုၼ်ႈထၢင်ႇ ဢဝ်သင်သင်ဝႃႈၸိူင်ႉၼႆၵေႃႈ ဢမ်ႇလႆႈႁပ်ႉၾူၼ်းဝႃႈၸိူင်ႉၼႆၵေႃႈမီးၶႃႈ။ မၼ်းၵေႃႈပဵၼ်ၸိူင်ႉၼႆလႄႈ ၸူးပၢၼ်ၼိုင်ႈဝၼ်းလႄႈၼိုင်ႈဝၼ်း ဝၼ်းၵေႃႈ